မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လူတ်ႉၾႆးၽႃႇၵၼ် ထိုင်တီႈမီးၵူၼ်းလူႉသဵင်ႈသၢႆၸႂ်လႄႈ ၵူၼ်းၸဵပ်းတင်းၼမ်။ ၶၢဝ်ႇထႅင်ႈတွၼ်ႈၼိုင်ႈ ယူႇၶရဵၼ်းပွႆႇမၢၵ်ႇသႂ်ႇႁူင်းၼမ်ႉမၼ်းရတ်ႉသျႃးထႅင်ႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၽေးၵိုင်ႉၵၢင်ႉတၢင်းလူတ်ႉၾႆးၼႆၼေႃႈ လူတ်ႉၾႆးၽႃႇၵၼ်ၼႆၶႃႈဝႃႈၼႆၼႃႇ။ ၶေႃႈမုၼ်းၶိုပ်ႈၼႃႈ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2026 ၼႆႉ လႆႈႁူႉဝႃႈ သဵၼ်ႈသၢႆမၢႆၵူၼ်းလူႉသဵင်ႈသၢႆၸႂ်ၼႆႉ ပဵၼ်ၵႂႃႇ 14 ၵေႃႉ ၵူၼ်းၸဵပ်းသမ်ႉ 84 ၵေႃႉၼႆဢေႃႈ။ ၶၢပ်ႈတူဝ်ၵူၼ်းၸိူဝ်းဢၼ်လူႉသဵင်ႈၵႂႃႇၼၼ်ႉ ၽူႈမီးပုၼ်ႈၽွၼ်းၶဝ် လႆႈသူင်ႇၵႂႃႇတီႈႁူင်းယႃပလိၵ်ႈ ၵႃႇမတ်ႉၸႃႇတီႇ ပိူဝ်ႈတႃႇထတ်းဝႃႈ ၸိုဝ်ႈဝႃႈႁိုဝ် ပဵၼ်ၽူႈလႂ်ၽႂ်။ တွၼ်ႈတႃႇၵူၼ်းတီႈဢၼ်လႆႈႁပ်ႉလွင်ႈတၢင်းၸဵပ်း 84 ၵေႃႉၼၼ်ႉတႄႉၵေႃႈ လႆႈသူင်ႇၶဝ်ႈယူတ်းယႃတူဝ် ၼႂ်းႁူင်းယႃလၢႆလၢႆတီႈ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈၸိူဝ်းၼၼ်ႉၼႆဢေႃႈ။ ၽေးၵိုင်ႉၵၢင်ႉပွၵ်ႈၵမ်းၼႆႉၶႃႈ ပဵၼ်ယွၼ်ႉၵွပ်ႈပိူဝ်ႈ လူတ်ႉၾႆးတၢင်းၵႆ ဢႃႇၵူဝ်ႇပရူဝ်ႇမူဝ်ႇ ဢင်းၵိတ်ႉၼႆၶႃႈ လႆႈၽႃႇသႂ်ႇလူတ်ႉၾႆးၾႃႉ KRL ဢၼ်ၵိုတ်းဝႆႉယူႇတီႈၼႂ်းတႃႈလူတ်ႉၾႆး ပေႇၵႃႇၶျီႇ တႃဝၼ်းဢွၵ်ႇ တီႈၸႄႈတွၼ်ႈၶျဝႃး တႃဝၼ်းတူၵ်း မိူဝ်ႈၶိင်ႇၶၢဝ်းယၢမ်းၵၢင်ၶိုၼ်း 9 မူင်း ဝၼ်းထီႉ 27 လိူၼ်ထူၼ်ႈ 4 ပီ 2026 တီႈပူၼ်ႉမႃးၼၼ်ႉၼႆဢေႃႈ။ လႆႈႁူႉဝႃႈ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၼႆႉတႄႉၵေႃႈ မၼ်းပဵၼ်ယွၼ်ႉၵွပ်ႈပိူဝ်ႈဝႃႈ မၼ်းမီးလွင်ႈၸိူင်ႉထိုင်းၼၼ်ႉၼႃႇၼေႃႈ။ ဝၢႆးလင်သေ လူတ်ႉၾႆး KRL ထႅင်ႈလမ်းၼိုင်ႈၼႆႉ ၵႂႃႇၽႃႇသႂ်ႇၵႃးၸိူင်ႉၼႆ ထိုင်တီႈႁဵတ်းႁႂ်ႈလူတ်ႉၾႆး KRL လမ်းၼႆႉ ၵိုတ်းပႂ်ႉယူႇတီႈၼႂ်းတႃႈလူတ်ႉၾႆး။ မိူဝ်ႈၽွင်းတီႈၵိုတ်းပႂ်ႉယူႇၼၼ်ႉၼႆၵေႃႈ သမ်ႉၺႃးလူတ်ႉၾႆးတၢင်းၵႆၼႆႉ မႃးၽႃႇသႂ်ႇတၢင်းလင် ထိုင်တီႈပဵၼ်ၽေးၵိုင်ႉၵၢင်ႉလူင်ၼႂ်းပွၵ်ႈၵမ်းၼႆႉၼႆဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈ လၢတ်ႈဝႃႈ ပေႃးဝႃႈမႃးတူၺ်းၼႆႉ ၼႂ်းၼိူဝ်သဵၼ်ႈတၢင်းလူတ်ႉၾႆးဝႃႈၸိူင်ႉၼႆၼႆႉ မၼ်းဢမ်ႇၵိုင်ႇလီမီးလူတ်ႉၾႆးၼမ်လိူဝ်သေၼိုင်ႈလမ်းၼၼ်ႉၼႃႇၼေႃႈ။ လွင်ႈတီႈလႆႈပဵၼ်ၵႂႃႇၸိူင်ႉၼႆၵေႃႈ လႅပ်ႈတေပဵၼ်လွင်ႈၶွင်ႉၶမ် လွင်ႈၵပ်းသိုပ်ႇၵပ်းသၢၼ်ၼႂ်းၵႄႈၵၼ်သေမဵဝ်းမဵဝ်းႁိုဝ်ၼႆၼေႃႈ။ ၵူၺ်းၵႃႈဝႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆၼၼ်ႉတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် တေသိုပ်ႇၵူတ်ႇထတ်းၵႂႃႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ရတ်ႉသျႃးလႄႈတင်း ယူႇၶရဵၼ်းၼႆဢေႃႈ။ ႁူင်းၼမ်ႉမၼ်းရတ်ႉသျႃး ထုၵ်ႇၺႃးတရူၼ်း ယူႇၶရဵၼ်း ပိုတ်ႇတိုၵ်းသႂ်ႇထႅင်ႈယဝ်ႉ။ ပိူင်ပဵၼ် တရူၼ်းယူႇၶရဵၼ်း ပိုတ်ႇတိုၵ်းသႂ်ႇႁူင်းၼမ်ႉမၼ်း ဢၼ်မီးဝႆႉတီႈၼႂ်းဝဵင်း ထူႇဢပ်ႉသေႇ မိူင်းရတ်ႉသျႃးၼႆႉ တေလႆႈဝႃႈပဵၼ်ပိူင်ပဵၼ်ယႂ်ႇ တီႈဢၼ်ၵိူတ်ႇၶိုၼ်ႈယဝ်ႉ ၵိူတ်ႇၶိုၼ်ႈထႅင်ႈ ၼႂ်းလိူၼ်ထူၼ်ႈ 4 ၼႆႉၵူၺ်း ပဵၼ်လၢႆပွၵ်ႈလၢႆၵမ်းယဝ်ႉ ႁဵတ်းၸိူင်ႉၼႆၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ လွင်ႈတီႈဢၼ်ထုၵ်ႇၺႃးပိုတ်ႇတိုၵ်းၼႆၼေႃႈ။ ပွၵ်ႈၵမ်းထီႉၼိုင်ႈၼႆႉ ပဵၼ်မိူဝ်ႈဝၼ်းထီႉ 16 လိူၼ်ထူၼ်ႈ 4 ပီ 2026 ၶႃႈ။ ယူႇၶရဵၼ်းၼႆႉၵေႃႈ လႆႈသူင်ႇတရူၼ်းၼႆႉ ပိုတ်ႇတိုၵ်းသႂ်ႇႁူင်းၼမ်ႉမၼ်းၶွင်ရတ်ႉသျႃး ပွၵ်ႈၵမ်းယႂ်ႇၶႃႈၼေႃႈ။ ထိုင်တီႈႁဵတ်းႁႂ်ႈႁူင်းၵၼ်ႇၼႆႉ ထိုင်သမ်ႉပေႃးလႆႈၵိုတ်းၵၢၼ်ၵိုတ်းငၢၼ်းၵႂႃႇၼႆဢေႃႈ။ ပွၵ်ႈၵမ်းထီႉသွင်သမ်ႉ ပဵၼ်မိူဝ်ႈဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ၶႃႈ။ ဢၼ်ၼႆႉၵေႃႈ တၢင်းၾၢႆႇယူႇၶရဵၼ်းၶဝ် ပိုတ်ႇတိုၵ်းထႅင်ႈၶႃႈ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် တိုၵ်ႉဢွၼ်ၵၼ်ၵုမ်းၵမ်ၾႆးယူႇၼၼ်ႉၼႆၼေႃႈ။ ပွၵ်ႈၵမ်းထီႉသွင်ၼႆႉၶႃႈ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇ ၼိုင်ႈၵေႃႉၼႆဢေႃႈ။ ပွၵ်ႈၵမ်းထီႉသၢမ်သမ်ႉၼႆႉ မိူဝ်ႈၵၢင်ၸဝ်ႉ ဝၼ်းထီႉ 28 လိူၼ်ထူၼ်ႈ 4 ပီ 2026 ၶႃႈ တၢင်းၾၢႆႇယူႇၶရဵၼ်းၼႆႉၵေႃႈ လႆႈသူင်ႇတရူၼ်းၶဝ်ႈပိုတ်ႇတိုၵ်းထႅင်ႈၵမ်းၼိုင်ႈၼေႃႈ။ ဝၢႆးလင်သေ တိုၵ်ႉလပ်းမွတ်ႇၾႆး ပွၵ်ႈၵမ်းၵွၼ်ႇၼၼ်ႉၵႂႃႇ ဢမ်ႇလၢႆဝၼ်းၵူၺ်းၼႆၶႃႈ ထိုင်တီႈႁဵတ်းႁႂ်ႈၾႆးၼႆႉ လုၵ်ႉမႆႈႁၢဝ်ႈႁႅင်းထႅင်ႈၵမ်းၼိုင်ႈ ဝႃႈၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ လွင်ႈလူႉလွင်ႈသုမ်းလႄႈ ၽွၼ်းတုမ်ႉယွၼ်ႈ ႁူင်းထွင်ၼမ်ႉမၼ်းတီႈၼႆႈၼႆႉၶႃႈ ယူႇတီႈၶွမ်ႇပၼီႇ Rosneft ၵေႃႈ ၶပ်ႉၶိုင်ၵၢၼ်ၼႆဢေႃႈ။ ပေႃးယဝ်ႉၵေႃႈ ပဵၼ်ၼိုင်ႈၼႂ်းႁူင်းၵၼ်ႇ ႁူင်းထွင်ၼမ်ႉမၼ်းတီႈဢၼ်ယႂ်ႇတီႈသုတ်း မၢႆထီႉ 10 ၶွင်ရတ်ႉသျႃးၼႆၶႃႈ။ ႁူမ်ႈထိုင် ပဵၼ်တီႈလဵဝ် တီႈဢၼ်ယူႇႁိမ်းၾင်ႇပၢင်ႇလၢႆႇလမ် လွင်ႈပိုတ်ႇတိုၵ်းၼႂ်းပွၵ်ႈၵမ်းၼႆႉၶႃႈ ႁဵတ်းႁႂ်ႈၵၢၼ်သူင်ႇဢွၵ်ႇၼမ်ႉမၼ်း ၽၢၼ်ႇတၢင်းတႃႈႁိူဝ်း ထူႇဢပ်ႉသေႇၼႆႉ လႆႈၵိုတ်းၵႂႃႇတင်းမူတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မီးၽွၼ်းတုမ်ႉယွၼ်ႈတေႃႇသိင်ႇဝႅတ်ႉလွမ်ႉၶႃႈ။ ဢိင်ၼိူဝ်ၾႆးလုၵ်ႉမႆႈသေၵေႃႈၼႆ မၼ်းၵေႃႈႁဵတ်းႁႂ်ႈတွင်ႉၾႃႉၼႆႉ ပဵၼ်သီလမ်လပ်းသိင်ႇၵႂႃႇ ပိူၼ်ႈဢၢႆၵွင်ႉဢၢႆၵွၼ်းၶႃႈၶွင်တေႃႇ တိူဝ်ႉၶိုၵ်ႉတေႃႇသိင်ႇဝႅတ်ႉလွမ်ႉၼႆၶႃႈ။ လႆႈႁူႉဝႃႈ ၼမ်ႉမၼ်းတီႈမၼ်းႁူဝ်ႈလႆသေၵေႃႈ လူင်းၵႂႃႇၸူးပၢင်ႇလၢႆႇလမ်ၼႆၵေႃႈ တၢင်းၵႂၢင်ႈတၢင်းၵႆမၼ်းၼႆၶႃႈၼႃ 77 ၵီႇ ၵီႇလူဝ်ႇမီႇတႃႇၼႆဢေႃႈ။ လႄႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈသဝ်း ၼႂ်းပိုၼ်ႉတီႈၸိူဝ်းၼၼ်ႉၼႆႉၵေႃႈ ဢွၼ်ၵၼ်ၶၢင်းပွင်ႉ လွင်ႈၾူၼ်သီလမ် ၼမ်ႉမၼ်းတီႈဢၼ်မၼ်းၵူဝ်မၼ်းၵိူဝ်ႇ ႁဵဝ်ႇၵေႃႈ တူၵ်းလူင်းမႃးတင်းၾူၼ် ၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢၢႆၵွင်ႉဢၢႆၵႂၼ်း တီႈဢၼ်မီးဝႆႉယူႇၼိူဝ်ၼႃႈၾႃႉၼႃႈမိူင်း လႄႈ ၸိူင်ႉၼႆၼႆႉၵေႃႈ ၵူၼ်းမိူင်းၶဝ်ၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လူမ်းဢမ်ႇၸိုၼ်ႈသႂ် လူမ်းမီးၵွင်ႉဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈ။ တၢင်းၾၢႆႇရတ်ႉသျႃးၼႆႉၵေႃႈ လႆႈပိုၼ်ၽၢဝ်ႇ သၢႆငၢႆငဝ်းလၢႆး ၶိုၵ်ႉၶၵ်ႉ ႁဵဝ်ႇၵေႃႈ သင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇၼႂ်းပိုၼ်ႉတီႈႁိမ်းႁွမ်းၸမ်ၼၼ်ႉ ငိူင်ႉၵႂႃႇယူႇတီႈလွတ်ႈၽေးၸူဝ်ႈၶၢဝ်း ပိူဝ်ႈတႃႇလွင်ႈႁူမ်ႇလူမ်ႈ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ ႁဝ်းၶႃႈမႃးထႅင်ႈတွၼ်ႈထီႉသၢမ်ၶႃႈ။ ပဝ်ႉမၢႆယိူင်းဢၢၼ်းၶွင်ယူႇၶရဵၼ်း မီးၸိူင်ႉႁိုဝ်ၼႆ ယူႇၶရဵၼ်းတႄႉၵေႃႈ ၶႂ်ႈတတ်းတေႃႇၼမ်ႉလဵင်ႉၶွင်တပ်ႉသိုၵ်းရတ်ႉသျႃးၼၼ်ႉယဝ်ႉၼႆၶႃႈ။ လွင်ႈတီႈဢၼ်ႁဵတ်းႁၢႆႉပႅတ်ႈ ၶူင်းသၢင်ႈပိုၼ်ႉထၢၼ်ၾၢႆႇႁႅင်းထၢတ်ႈ ဢၼ်ပဵၼ်ပိုၼ်ႉတီႈသၢင်ႈလၢႆးလႆႈ လႄႈတင်းပဵၼ်ပိုၼ်ႉတီႈပၼ်ႁႅင်းထၢတ်ႈ တွၼ်ႈတႃႇၸႂ်ႉတိုဝ်း ၼႂ်းတွၼ်ႈၶွင်ၵၢၼ်သိုၵ်းၸိူဝ်းၼႆႉၼႆႉၼေႃႈ ပေႃးဝႃႈၺႃးမၢၵ်ႇ ၺႃးၽွၼ်းတုမ်ႉယွၼ်ႈၼႆႉၵေႃႈ မၼ်းၵေႃႈတေၸၢင်ႈ တိူဝ်ႉၶိုၵ်ႉတေႃႇလၢႆးလႆႈ လႄႈ ႁႅင်းထၢတ်ႈဢၼ်ဢဝ်မႃးၸႂ်ႉတိုဝ်း ၼႂ်းတွၼ်ႈၶွင်ၵၢၼ်သိုၵ်းၶွင်ရတ်ႉသျႃးၼႆႉၶႃႈ။ တၢင်းၾၢႆႇယူႇၶရဵၼ်းၶႃႈၵေႃႈ လၢတ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ယဝ်ႉပဵၼ်ထႅင်ႈ လၢႆပွၵ်ႈလၢႆၵမ်းၼႆၶႃႈ ၼၼ်ႉၶႃႈၼႃႇၼေႃႈ။ ၼႆႉၵေႃႈ ၼႄႁႂ်ႈႁၼ်ဝႃႈ ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၶွင်ရတ်ႉသျႃးၼၼ်ႉ မၼ်းဢမ်ႇၵႅတ်ႇၵင်ႈလႆႈ မၢၵ်ႇလူင်တရူၼ်းၶွင်ယူႇၶရဵၼ်း ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ တၢင်ႇဝႆႉၼႆၶႃႈ။ သၢႆငၢႆငဝ်းလၢႆးတီႈရတ်ႉသျႃးၼႆၶႃႈၼေႃႈ။ ၶၢဝ်ႇငၢဝ်းဢၼ်ၼႆႉ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ လၢၵ်ႇလၢႆးဝႆႉၼၼ်ႉၼႃႇၼေႃႈ။ မိူဝ်ႈၵူႈပွၵ်ႈတႄႉၵေႃႈ ႁဝ်းတေၵႆႉၵႆႉလႆႈငိၼ်းၶၢဝ်ႇဝႃႈ ရတ်ႉသျႃးၼႆႉ ပွႆႇမၢၵ်ႇသႂ်ႇယူႇၶရဵၼ်း ပၢင်တိုၵ်းၼႆႉ ပဵၼ်တီႈၼႂ်းယူႇၶရဵၼ်းၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်း ယဝ်ႉၵေႃႈ ပိုၼ်ႉတီႈၼႂ်းယူႇၶရဵၼ်း လႆႈႁပ်ႉၽွၼ်းတုမ်ႉယွၼ်ႈ။ ၵူၺ်းၵႃႈ လင်လင်မႃးၼႆႉၼႆ လႆႈငိၼ်းၶၢဝ်ႇတီႈဝႃႈ မၢၵ်ႇလူင်ယူႇၶရဵၼ်းၼႆႉ ၵႂႃႇတူၵ်းႁႆႈတီႈမိူင်းရတ်ႉသျႃး ဝႃႈသင်ဝႃႈၸိူင်ႉၼႆမႃးၶႃႈၼေႃႈ။ ယဝ်ႉၵေႃႈ ႁူင်းၼမ်ႉမၼ်းၶွင်ရတ်ႉသျႃးၼႆႉ ၺႃးသၢမ်ပွၵ်ႈယဝ်ႉဝႃႈၼႆ ၼႂ်းလိူၼ်ထီႉသီႇၼႆႉၵူၺ်းၶႃႈၼႃႇ။ ၵေႃႈ ပွၵ်ႈထီႉၼိုင်ႈ ပွၵ်ႈထီႉသွင် ပွၵ်ႈထီႉသၢမ် ၸိူင်ႉႁဝ်းထွမ်ႇမႃးမိူဝ်ႈၵႆႈၼၼ်ႉၼႆၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။